တၢင်းႁူႉႁဵတ်းၼၼ်ႉၼႃႇ ဢၼ်ႁဵတ်းၵႂႃႇၼၼ်ႉၵေႃႈ သမ်ႉပဵၼ်ၸႂ်တၼ်ႇႁႃႇႁေ ၸပ်းပဵၼ်ႁႅၼ်းႁွႆႈႁေလႄႈ ႁဵတ်းသၢင်ႈႁၢင်ႈပွင် တၢင်းၵႂႃႇသမ်ႉၵႂႃႇၺႃးႁၢင်ႈ ၵႂႃႇၺႃးတုၵ်ႉၶ တၢင်းတုၵ်ႉၶ သင်ႇၶႃႇရလူင်ၼႃႇ ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵႄႇ ၵိူတ်ႇထဝ်ႈပဵၼ်တၢႆ မႃးၺႃးၽေးလူင်သင်ႇၶႃႇရ ၺႃးတုၵ်ႉၶသၸ်ႉၸႃႇၼၼ်ႉၼႃႇ သမ်ႉလႆႈဝၢႆႈပၼ်ႁူဝ်ၼႂ်းတုၵ်ႉၶသၸ်ႉၸႃႇၼႆႉၵူၺ်း။ ဢၼ်ႁဵတ်းသၢင်ႈၵေႃႈ သမ်ႉပဵၼ်ၵၢၼ်သိုပ်ႇၶိုၼ်းလွင်ႈသမုတယ ဢၼ်ပဵၼ်တၼ်ႇႁႃႇၼၼ်ႉ ဢၼ်ႁဵတ်းသၢင်ႈႁၢင်ႈပွင်ၼၼ်ႉ ၼေႃႈ ဢဝိၵ်ႉၸႃႇပဵၼ်ငဝ်ႈႁူဝ်တီး တၼ်ႇႁႃႇပဵၼ်ၸဝ်ႈႁႃမီး ဢၼ်ဝႃႈၼၼ်ႉ တၼ်ႇႁႃႇၼႆႉ ႁႃတိၵ်းတိၵ်း ႁဵတ်းႁႂ်ႈမၼ်းၸွင်ႇပေႃးမီးတိၵ်းတိၵ်း သမ်ႉလႆႈႁင် သမ်ႉလႆႈတၢင်းတုၵ်ႉၶၼႆႉ သၸ်ႉၸႃႇၼႆႉၵေႃႈ မီးယူႇသီႇဢၼ်ၼၼ်ႉၼႃႇ။ ၵူၺ်းၵႃႈ ဢၼ်သတ်ႉတဝႃႇတင်းသဵင်ႈ ဝၢႆႈပၼ်ၼႆႉ သမ်ႉယူႇၼႂ်းတုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇႁေ ဢၼ်ၼႆႉၵူၺ်း။ ဢၼ်ပဵၼ်မၵ်ႉၵသၸ်ႉၸႃႇႁေ ၼိရေႃးထသၸ်ႉၸႃႇၼႆႉ သင်ဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးပိုတ်ႇပၢၵ်ႇ ငၢၵ်ႈတၢင်းၼႄပၼ်ၼႆ ဢၼ်ဝႃႈ မၵ်ႉၵသၸ်ႉၸႃႇႁေ ၼိရေႃးထသၸ်ႉၸႃႇၼႆႉ မီးဢိူဝ်ႈၼႆၵေႃႈ ဢမ်ႇႁူႉလႆႈဝႃႈ။ သင်ဝႃႈ သူၵေႃႈ ႁဝ်းဝႃႈ ၵိူတ်ႇပဵၼ်ၵူၼ်းမႃး လႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ ၽွင်းမိူဝ်ႈသၸ်ႉၸႃႇတြႃး ယင်းတိုၵ်ႉမီးယူႇၼႆႉၼႆ သၸ်ႉၸႃႇၼႆႉ မီးသီႇဢၼ်ၼႆ ၵႃႈၵွၼ်ႇတွၼ်း ဢၼ်ႁဝ်းၵွႆး ယဝ်ႉမႃးတီႈသၸ်ႉၸႃႇသွင်ဢၼ် ယဝ်ႉတီႈသမုတယသၸ်ႉၸႃႇႁေ တုၵ်ႉၶသၸ်ႉၸႃႇသွင်ဢၼ်ၼၼ်ႉၵူၺ်း။ ႁဝ်းမႃးလႆႈမႃးၺႃးၼႂ်းသႃႇသၼႃႇၼႆႉၼႆ ႁဝ်းမီးသုၼ်ႇတႃႇတေ မီးတၢင်းႁူႉ မၵ်ႉၵသၸ်ႉၸႃႇ တႃႇတေၵျၢင်ႉၵမ်ႁႂ်ႈပေႃးလႆႈမၵ်ႉၵသၸ်ႉၸႃႇ တႃႇတေႁွတ်ႈထိုင်ၼိရေႃးထသၸ်ႉၸႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၼႆ ႁဝ်းမီးသုၼ်ႇဢၼ်ၼႆႉဢႃႈ။ ဝႃႈဢမ်ႇၺႃးသႃႇသၼႃႇ ဢမ်ႇၸႂ်ႈ ၽွင်းမိူဝ်ႈၽြႃးပဵၼ်ၸဝ်ႈပွင်ႇပေႃႇ ဢမ်ႇမီးသႃႇသၼႃႇၽြႃးပဵၼ်ၸဝ်ႈ ပေႃးၼႆၸိုင် သၸ်ႉၸႃႇသွင်ဢၼ်ၼၼ်ႉၼႆ မၼ်းဢမ်ႇႁၼ်ဝႆႉ မၼ်းမွတ်ႇဝၢႆးဝႆႉ ၽႂ်ၵေႃႈဢမ်ႇၵႂႃႇၶုၵ်းၶူၼ်ႉဝူၼ်ႉၸေႃႇလႄႈ မၼ်းၵေႃႈယဝ်ႉတီႈ ဢဝိၵ်ႉၸႃႇႁေ တၼ်ႇႁႃႇ ဢွၼ်ႁဵတ်းသၢင်ႈႁၢင်ႈပွင်ႁေ သင်ႇၶႃႇရတြႃး ၶိုင်သၢင်ႈႁၢင်ႈပွင်ႁေ ၵုမ်ႇလႆႈၺႃးထူပ်းတုၵ်ႉၶသၸ်ႉၸႃႇႁေ ဢၼ်ႁဵတ်းၼၼ်ႉၵေႃႈ သမ်ႉဢဝ်တၼ်ႇႁႃႇ ၸႂ်တၼ်ႇႁႃႇ လေႃးၽ ႁေလႄႈ ႁဵတ်းသၢင်ႈႁၢင်ႈပွင်ၼႆၵေႃႈ ပဵၼ်သမုတယသၸ်ႉၸႃႇ မၼ်းၵေႃႈယဝ်ႉတီႈသၸ်ႉၸႃႇသွင်ဢၼ်ၼႆႉၵူၺ်း။ ထိုင်တီႈဝႃႈ ၽြႃးပဵၼ်ၸဝ်ႈပဵၼ်မႃး မႃးၶုၺ်တြႃးၼႄ ႁေႃးတြႃး ပၢၵ်ႇလၢင်း သဵၼ်ႈတၢင်းၼႄပၼ်ဢေႃႈ ၼႆၵေႃႈ မီးထႅင်ႈမၵ်ႉၵသၸ်ႉၸႃႇ ၼေႃႈ ပေႃးႁၼ်လွင်ႈလူၺ်ႈတူဝ်ၶၼ်ႇထႃႇ ပဵၼ်ပဵၼ်လူႉလူႉ ႁူႉၸၵ်းဢၵျွင်းဢၵျူဝ်း ႁူႉၸၵ်းယုၵ်ႈၼၢမ်ႇ သၽေႃးတြႃးၸိူဝ်းၼႆႉၼႆႉ ၼႆႉပဵၼ်မၵ်ႉၵသၸ်ႉၸႃႇ ပေႃးပွင်ႇၸႅင်ႈလႅင်းၸႂ်ယဝ်ႉၼႆၵေႃႈ တေမီးသဵၼ်ႈတၢင်းဢွၵ်ႇမူၼ်ႉပူၼ်ႉလွတ်ႈ ႁွတ်ႈထိုင် ၼိရေႃးထသၸ်ႉၸႃႇ ၼႆႉ ၼႆႉပဵၼ်ၽြႃးပဵၼ်ၸဝ်ႈမႃးသပ်းလႅင်းၼႄပၼ်ၼေႃႈ။ သွင်ပိူင်ငဝ်ႈမူႇလ မီးသၸ်ႉၸႃႇသွင်ပႃးၼႆႉ ဢၼ်ၼၼ်ႉ ပတိၸ်ႉၸသမုပ်ႉပၢတ်ႈႁဝ်းပဵၼ်ၼႆႉ ပဵၼ်တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ႁဝ်းပၼ်ႇဝႆႉ ဢၼ်ၼႆႉၵေႃႈ